ႁွမ်သၵ်းသေၶၼ် ၶမ်းၸဝ်ႈဢွၼ်ႇဢွၼ်ႇ ၶမ်းၸဝ်ႈဢွၼ်ႇဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မီးလိၼ်ၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်းလွင်ႈႁႅင်းၵဝ်ႈလႅင် လုပ်ႇသူင်လိူင် သင်ဝႃႈၸဝ်ႈဢွင်ႇပေႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽလႃယႂ်ႇမုၼ်ႁိူင်း ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး။ သဵင်ၵႂၢမ်းဝၢၼ် လၢႆးၵၢၼ်ၸရေးပၢၼ်ၵဝ်ႇ ဝႃႈတီႈပီႈၼွင်ႉၶဝ် ၶႅၼ်းတေႃႇတွင်းဢဝ်သၵ်းၵမ်း ၽွင်းယၢမ်းၶႃႈယွၼ်း တၵ်းယွၼ်းဢုပ်ႇၵႂၢမ်း ယိၼ်းၸူးထိုင်။ ၼႆယဝ်ႉ ၶဝ်ပဵၼ်လၢႆးၵၢၼ် ၸရေးပၢၼ်ၵဝ်ႇ ဝၢၼ်လဝ်ႈတၵ်ႉသၢင်ႇလၢၼ် ဢၼ်ၵျၢမ်ႇတႄႉ ဢၢင်ႈၶပ်ႉၶိုင်။ ၸိုင်ႁၼ်ပီႈၼွင်ႉႁဝ်း ၸဝ်ႈတင်းသဵင်ႈယိၼ်း ထွမ်ႇၼႂ်းထတ်းဢွမ်လူမ်း သင်ဝႃႈပီႈၼွင်ႉၸိူဝ်းလႆႈငိၼ်းထွမ်ႇ ၸွမ်းၼင်ႇၵႂၢမ်းသင်ႇၶႃႇ ၽၢၵ်ႇတွၼ်ႈမႃးၼႆႉ ၸိုင်ႁႂ်ႈၸွင်ႇမႅၼ်ႈယၢမ်း မင်ႇၵလႃႇ ၸႂ်ၸိုၼ်ႈသႂ်ၸွမ်း။ လူမ်းမႃးထၢတ်ႈ သိင်ႇလၢတ်ႈပၼ် ၵူႈဝၼ်းၵူႈဝၼ်း တေႃႇသူင်ႇၶၢဝ်ႇ ပိုၼ်ၽၢဝ်ႇ ၼႄလွင်ႈတၢင်းၸႃႉတၢင်းလီၼႆဢေႃႈ။ ၽွင်းမိူဝ်ႈၸၢင်ႈလႆႈငိၼ်းမႅၼ်ႈၵႂၢမ်းသင်ႇ ၸွမ်းၼင်ႇၶႃႈႁဝ်း ၸရေးလၢတ်ႈမႃး ဝႃႈၶိူဝ်းၽဵင်းထုင်းလႄႈ ၵႂၢမ်းလၢတ်ႈၽႃႇသႃႇ ဢၼ်ပီႈၼွင်ႉႁဝ်း လႆႈသဝ်းမူၼ်ႈယူႇ သႃႇၵၢင်လွတ်ႈၽေးၶႄႇၼႆႉ။ ၼႆႉတႄႉ တီႈၶႃႈဢဝ်ၼႆႉ မိူဝ်းၼႃႈမႃးဝႃႈၼႆၵေႃႈ ၶႅၼ်းတေႃႈ ၸိုင်ႁႂ်ႈပေႃးလႆႈႁူႉလႆႈငိၼ်း ၵူႈဝၢၼ်ႈၵူႈမိူင်း ႁိူဝ်ႈႁိူင်း မႂ်ႇသုင်မႃး ၶႃႈသုင်မႃး။ သမ်ႉထႅင်ႈ ၶူဝ်းၼုင်ႈထုင်းၵွၼ်ႇ တွၼ်ႈၼႃႈ ၽႃႇသႃႇၵႂၢမ်းလၢတ်ႈ ႁူႉပီႈငၢႆႈ ပၢႆးၸိူဝ်ႉၶိူဝ်းဝၢၼ်ႈမိူင်း တႃႇသူလႄႈႁဝ်း။ သဝ်း တီႈလႂ်ၵႂႃႇ လီတေႃႇမေႃႁၵ်ႉသႃပႂ်ႉထိင်း ၵေႃႉယိင်းလႄႈၸၢႆး လဵၵ်ႉတေႃႇယႂ်ႇ ပေဝႆႉတူၵ်း ယေႃးယွမ်းမႃးမႃး ပေဝႆႉတူၵ်း ယေႃးပေႃးမႃးလႄႈၼႃႇၼေႃႈ။ ၶႃႈႁဝ်းတေလႆႈပၼ်ၵဝ်ႇ ၶုမ်ႈၶဝ်ႁွမ်းသွင် ယွၼ်းမွၵ်ႇလၢတ်ႈပၢႆး လွင်ႈလၢႆးမိုတ်ႈၵိုဝ်း ႁူႉၸၵ်းတၵ်ႉၵႂၢမ်းမင်ႇၵလႃႇ ဝၢင်းယိုၼ်းတႅၼ်းတၢင်း သင်ဝႃႈမၼ်းၸၢင်ႈမီး တီႈပိူင်တီႈၽိၼ်း တီႈမိတ်ႈၸၢႆးၸွင်ႇ ၶႅၵ်ႇၽွင်ႈၼႂ်းၶႂၢင် ပွႆႇပၼ်ၶႃႈၸႂ်လႄႈ။ တီႈလႂ်လီၽိူမ်ႉ တီႈလႂ်လီထွၼ် ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ႇပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇၸလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွမ်ၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရၢႆႇ ပေၶဝ်ႈၸူးၸမ် ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်းၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၼမ်ႉသႂ်တီႈလႂ် ၸႂ်လီတီႈၼၼ်ႈ၊ ၼမ်ႉႁၢႆႉယႃႈၼႄႁိူဝ်း သိူဝ်ႁၢႆႉယႃႈၼႄၵၢမ်ႇ၊ ၼမ်ႉသႃႇတႃလီ ၵူၼ်းမီးငိုၼ်းၵေႃႈလိူင်ႇ၊ ၼမ်ႉယူႇၵႆ ၾႆးယူႇၵႂ်ႈ၊ ၼမ်ႉၵိုင်ႇတူဝ် ၽူဝ်ၵိုင်ႇမေး၊ ၼမ်ႉယႂ်ႇၵေႃႈ ႁိူဝ်းသုင်ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃးတြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉထွၼ်ထိုင်ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ်လုၵ်ႈလၢၼ်ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈထွမ်ႇယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တႅမ်ႈ တူဝ်တီႈ တူဝ်တွင်း ပႂ်ႉထႃႈမုင်ႈမွင်း ၸႃႇၵၸႅၵ်ႇမႅင်ႇၽႄ သျႄးၵၼ် ၸွႆႈၵၼ်သိုပ်ႇသၢၼ် ၼင်ႇႁိုဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ပဵၼ်ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်းတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဝၼ်းႁဝ်းႁပ်ႉၵၼ်ပူၼ်ႉမႃး ယင်းပႆႇႁိုင် ၶမ်ႈထၢင်ႇလႄႈ ထိုင်ၶမ်ႈသင်ၵႂႃႇၼႆ ၵွပ်ႈၶၢင်ႈလႄႈ ၶမ်ႈၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ မိူဝ်ႈဝၼ်းႁဝ်းႁပ်ႉၵၼ်ပူၼ်ႉမႃး ယင်းပႆႇႁိုင် လႄႈ ထိုင်ၶမ်ႈသင်ၵႂႃႇၼႆ ၵွပ်ႈၶၢင်ႈလႄႈ ၶမ်ႈၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ ဢေႃႈ ယႃႇပေၼေႃႈ ၵူၼ်းၽၢၼ်ၼၼ်ႉ ၸႂ်ၼႃႇ တေဢၢၼ်းႁပ်ႉၽႂ် ၵေႃႈလႆႈၸႂ်ယႂ်ႇ ႁပ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပေယၢပ်ႇၸႂ် ပဵၼ်ႁၵ်ႉၶမ်ႈၼွင်ႉၵေႃႈလဵဝ်ၵူၺ်း ပႆႇလႆႈၵမ်ႉၸႂ် မွၵ်ႇၶွင်ၶမ်ႈၼွင်ႉဢွၼ်ႇပီႈႁိူၺ်း ဝၢႆးမႃးဝၼ်းၼိုင်ႈ မၼ်းၼမ်ႁိုင် ၶိုၼ်းၸင်ႇၸႂ်ယဝ်ႉ လိုမ်းၵႂႃႇပႅတ်ႈ ၶမ်ႈထၢင်ႇသေလႄႈ ႁူပ်ႉၺႃးယဝ်ႉ ၶမ်ႈၸႂ်ၼမ်။ ၵေႃႈ တွၼ်ႈထၢင်ႇၸိူင်ႉၼႆ ယိင်းသင်လႆႈယဝ်ႉ ႁၼ်ၵူၼ်းဢွၼ်ႇပီႈၼၼ်ႉ ၸူၵ်ႈလိုၼ်းယဝ်ႉ ယိင်းဢိူၺ်း။ တွၼ်ႈတႃႇ ယိင်းတေဝၢႆႇလင် ၸၢႆးၶိုၼ်းၸၢႆးၶိုၼ်း မိူဝ်းႁၵ်ႉၵူၼ်းၵေႃႉမႂ်ႇ ဢၼ်ဝႃႈၼၼ်ႉၼႆၵေႃႈ တေပွႆႇဝၢင်းၵၼ်ယဝ်ႉ ဢမ်ႇႁၵ်ႉပိူၼ်ႈ လိုၼ်းမိူဝ်းလႃႈ။ ဢေႃႈ ယႃႇပေၼေႃႈ ၵူၼ်းၽၢၼ်ဢွၼ်ႇၸၢဝ်းၼႃႈ တီႈဢၼ်ႁၵ်ႉၶႂ်ႈ ဢေႃႈ လႆႈၸႂ်ယႂ်ႇ ႁၵ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပီႈယၢပ်ႇၸႂ် ပဵၼ်ႁၵ်ႉၶမ်းၼွင်ႉၵေႃႈလဵဝ်ၵူၺ်း ပႆႇလႆႈတမ်းၸႂ် မွၵ်ႇၶမ်းၼွင်ႉဢွၼ်ႇပီႈႁဝ်းဢိူၺ်း။ ဝၢႆးမႃးဝၼ်းၼိုင်ႈ မႃးၼမ်ႁိုင် ၶိုၼ်းသူင်ႇပႆဢဝ်လိုၼ်းၵႂႃႇတႄႉ ဢမ်ႇထၢင်ႇသေလႄႈ ႁူပ်ႉၺႃးယဝ်ႉ ၶမ်ႈၸႂ်ၼမ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉၸွႆႈၵၼ် ထွမ်ႇငိၼ်းသိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ် ပီႈၼွင်ႉတႆးႁဝ်းၶႃႈ ယူႇၵူႈတီႈၵူႈတၢင်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇထွၼ်ဝိၼ်း သိုပ်ႇသျႄး တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇသေလႄႈ မၢၵ်ႇႁူၸႂ်ၵေႃႈ ပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် လႆႈသျႄးပၼ် တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၼဵၵ်းတေတိတ်းတၢမ်းဝႆႉၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ မိူဝ်းၼႃႈ မွင်တီႈမွင်တၢင်း တၢင်းႁူင်းပွႆႇသဵင် ၸိူဝ်းၸႃႉလႅင်းမၼ်း ပေႃးၶႂ်ႈႁႅင်းလီၵေႃႈ တေလႆႈလႅၵ်ႈလၢႆႈ မွင်တီႈမွင်တၢင်း ၸိူဝ်းၸႃႉပိူၼ်ႈၶႂ်ႈလိုဝ်ႈၶႂ်ႈၵိုတ်းၶႂ်ႈပေႃးယဝ်ႉၼႆၵေႃႈ တၢင်းႁူင်းပွႆႇသဵင် မွင်တီႈမွင်တၢင်း ပိူၼ်ႈၵေႃႈတေလိုဝ်ႈတေၵိုတ်းၵၼ်။ ၵူၺ်းၼႃႇဝႃႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ တေၶတ်းၸႂ် ဢဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပိုၼ်ၽႄႈပျႃးၼႄပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ် လႆႈၵျၢင်ႉလီၵမ်လီ လႆႈသၢင်ႈပႃႇရမီႇၵုသူဝ်ႇၽွၼ်းလီ ၼႂ်းပၢၼ်ၵူၼ်းၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ၵူႈၸဝ်ႈၵူႈပႃးၶႃႈ။ တႄႇငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး လွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ယဝ်ႉၵေႃႈ လႆႈယိၼ်းသဵင်ၵွင်မွင်း ၵႂၢမ်းဢဵၼ်ႁႄႉသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ထႅင်ႈၸဝ်ႈၼိုင်ႈၵေႃႈလႆႈ ၵွပ်ႈပိူၼ်ႈပဵၼ်ၸဝ်ႈၸၢင်းပႃး ထႅင်ႈၵေႃႉၼိုင်ႈၵေႃႈဝႃႈလႆႈ ၸၢႆးငဝ်းလိူၼ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈပဵၼ်ၸၢင်းထၢၵ်ႈပႃး ပီႈၼွင်ႉႁဝ်းၶႃႈ။ ၸၢႆးငဝ်းလိူၼ် ၸႃႇတိၼမ်ႉလၼ်ႈ ပီႈၼွင်ႉႁဝ်းၶႃႈ။ ၸိုဝ်ႈၵႂၢမ်းဝႃႈ မိူဝ်ႈဝၼ်းႁဝ်းႁၵ်ႉၵၼ် ပဵၼ်ၼင်ႇၼႆ လွမ်မုၼ်တူၼ်ၸႂ်ပၼ် မိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ မၼ်းတေႁဵတ်းႁႂ်ႈပီႈၼွင်ႉတႆး လႆႈယုမ်ႉယုမ်ႉယၢႆႈယၢႆႈ လႆႈမီးတၢင်းမူၼ်ႈပျေႃႇ ၼႂ်းပၢၼ်ပဵၼ်ၵူၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းႁဝ်းၶႃႈ ဢၼ်ဝႃႈၼၼ်ႉ ပေႃးႁဝ်းၶႃႈ ၽၢၼ်လွင်ႈၼုင်ႈလွင်ႈဝႆ မၼ်းၵေႃႈဢမ်ႇမီးၽႂ်ၶႂ်ႈယူႇၸမ်ႁဝ်း ၽၢၼ်လွင်ႈၵႂႃႇလွင်ႈပႆ ဢမ်ႇမီးၶႅပ်းတိၼ်သႂ်ႇ ဢမ်ႇမီးလူတ်ႉလႃးၵႃးၶီႇ ဢမ်ႇမီးသင်ႇၶေႇ ဢမ်ႇမီးၵႃးမိူၼ်ၼင်ႇပိူၼ်ႈ ၽၢၼ်ႇလွင်ႈၵႂႃႇလွင်ႈပႆ ၽႂ်လႂ်ၵေႃႈဢမ်ႇၶႂ်ႈယူႇၸမ်ႁဝ်း ၽႂ်လႂ်ၵေႃႈၶႂ်ႈယူႇယၢၼ်ၵႆႁဝ်း။ ၽၢၼ်ႇလွင်ႈၵိၼ်လွင်ႈယမ်ႉ ၵေႃႈပဵၼ်ယွမ်ယွမ်တူင်းတူင်းၼႃႇၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ယူႇၼႂ်းလူၵ်ႈလေႃးၵီႇယ ဢၼ်လႂ်လီၵျႃႉ တႃႇႁဝ်းတေတႄႇၸႃႉ ႁဵတ်းႁၢင်ႈသၢင်ႈပွင်သေလႄႈ တူၵ်းထွင်ႇဝၢၼ်ႈမိူင်းလႂ်သေတႃႉၼႆၵေႃႈ ဢမ်ႇယူႇပႅတ်ႈလွၵ်ႇပႅတ်ႈလၢႆ ဢမ်ႇထူၺ်ႈၸႂ်ပႅတ်ႈလၢႆ ပူၼ်ႉၵႂႃႇပဵၼ်ဝၼ်းဝၼ်း။ ႁဝ်းၶႃႈလူဝ်ႇပဵၼ်ၵူၼ်းလႅတ်းၵူၼ်းသႅဝ်း လူဝ်ႇပဵၼ်ၵူၼ်းလၼ်ႇၵၼ်ႇ တႃႇတီႈတေ ၵၢင်ဝၼ်းၵေႃႈယဝ်ႉ ၵၢင်ၶိုၼ်းၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း 24 ၼႃႇရီ ၽႄပဵၼ်သၢမ်ပုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ 8 ၼႃႇရီၵၢင်ဝၼ်း တေႁဵတ်းဢီႈသင်၊ 8 ၼႃႇရီၵၢင်ၶိုၼ်း တေႁဵတ်းဢီႈသင်၊ 8 ၼႃႇရီထႅင်ႈ ၼႂ်း 8 ၼႃႇရီၼၼ်ႉ တေယူႇၸွမ်းလုၵ်ႈၸွမ်းလၢၼ် ၸွမ်းလုၵ်ႈၸွမ်းၽူဝ် ၸွမ်းလုၵ်ႈၸွမ်းမေးၼႄႇ။ ၼႂ်း 24 ၼႃႇရီ မၼ်းၵေႃႈတေလႆႈၽႄဢွၵ်ႇမႃးပဵၼ်ၼင်ႇပၢတ်ႈပႅတ်ႇလူး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မေႃၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵမ်ဢၼ်ၽူႈယႂ်ႇၵူၼ်းလူင်လႄႈ ပီႈၼွင်ႉဢမျႃး ၵူႈတီႈၵူႈတၢင်း မိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ် တီႈလႂ်သေတႃႉၼႆၵေႃႈ တေလႆႈၸွႆႈၵၼ်ထွမ်ႇယိၼ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 28 လိူၼ် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 11 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တႄႇၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၺႃးၼႂ်းဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မိူၼ်ၼင်ႇဝၼ်းမိူဝ်ႈၼႆႉ ဢမ်ႇလီတႄႇၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ၼႂ်းဝၼ်းမိူဝ်ႈၼႆႉၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ၵဵဝ်ႇၸႃး တႃႇတီႈတေၾႆးၸပ်းတဵၼ်းတႆႈလႆႈ မီးဝၼ်းဢင်းၵႃး ဝၼ်းၵၢၼ်း တီႈ 29 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း တေဢၢပ်ႈပၼ်သုၼ်ႇလၢပ်ႈ ဢၢပ်ႈပၼ်လွင်ႈၼႃႈၵၢၼ် ဢၢပ်ႈပၼ်တၢင်းမၢၵ်ႈမီး ယူႇလီတူဝ်ႈတွၼ်း ၼႂ်းပၢၼ်ၵူၼ်းႁဝ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈတႄႇၸႃႉၾႆးၸပ်းတဵၼ်းတႆႈလႆႈ ၼႂ်းဝၼ်းမိူဝ်ႈၽုၵ်ႈ ဢင်းၵႃး တီႈ 29 ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ။ လိူၼ် 11 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်း ၵူပ်ႉတေလႆႈၵႂႃႇလပ်း ႁူပ်ႉထူပ်းထိုၵ်ႇၺႃး ၵျႃႇသပတေး ဝၼ်းၽတ်း တီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 လပ်း 11 လွင်ႈ 14 ၶမ်ႈ ဝၼ်းၼၼ်ႉ တႃႇဝုၼ်ႇပုၼ်ႈၽွၼ်း တႃႇတီႈတေတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ် တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေပဵၼ် ၽူႈတီႈဢမ်ႇၸႂ်ႈပဵၼ်ၵူၼ်းၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉ ႁဵတ်းဢီႈသင် တေဢမ်ႇလႆႈႁိူဝ်ႉပႅတ်ႈလၢႆလၢႆ ၸဵမ်ဢၼ်လွင်ႈၵႃႉလွင်ႈၶၢႆ တၢင်းမၢၵ်ႈမီးၸီးပွႆးယေး တၢင်းၽူဝ်တၢင်းမေး တေမီးတၢင်းမဵတ်ႉတႃႇဢီးလူတေႃႇၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ဢမ်ႇပၢႆႈဢမ်ႇပႅတ်ႈ ဢမ်ႇတႅၵ်ႇဢမ်ႇယႅၵ်ႈ ဢမ်ႇယုင်ႈဢမ်ႇယၢႆႈတေႃႇၵၼ်။ ပေႃးၸိူင်ႉၼင်ႇၼၼ် ၶိူဝ်းတႆး လိူၼ်လပ်း ၶိူဝ်းတႆးႁဝ်းၶႃႈ ထိုင်လႄႇၵၼ် တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း သၢႆၶူၼ်ႁူဝ်ပႅတ်ႈ လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈၵၼ် ၼႂ်းဝၼ်းလိူၼ်လပ်း။ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မၼ်းၵေႃႈမိူၼ်ၼင်ႇ ပေႃးပုင်ႇတႅၵ်ႈမၼ်းမိူၼ်ၼင်ႇၵႃး ႁဝ်းၶေႃၵႂႃႇႁေႃႈမႃး ၼႂ်းၵႄႈၵၢင် ၸွမ်းၵႄႈၵိဝ်ႇၵၢင်ဝၢၼ်ႈ ၵမ်းၵႂႃႇၺႃးၵူမ်ႇၺႃးဢုင်ဝႃႈ ပေႃးဢမ်ႇသုၵ်ႈဢမ်ႇလၢင်ႉဢမ်ႇသီႁေပွၵ်ႈ ႁႄႈလူဝ်ႇ မၼ်းၵေႃႈဢမ်ႇႁၢင်ႈလီၶႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ၵႃးလမ်းၼၼ်ႉ ၵႃႈၶၼ်တၢၼ်ႇၽူဝ်းမၼ်း တေဢၢၼ်ႇႁူဝ်သႅၼ်ႁူဝ်သိပ်းလၢၼ်ႉ 20 လၢၼ်ႉသေတႃႉၼႆၵေႃႈ ပၢၵ်ႇလၢၼ်ႉသေတႃႉၼႆၵေႃႈ တူၺ်းၸိူင်ႉၼင်ႇႁိုဝ် မၼ်းၵေႃႈဢမ်ႇႁၢင်ႈလီလႅပ်ႈလဝ်ႈ ၼၼ်ႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးႁၢင်ႈၽၢင်တၢင်းပဵၼ်ၵူၼ်းႁဝ်းၼႆႉ ႁဝ်းၵႂႃႇႁဵတ်းၵၢၼ်ၵၢင်ၼႂ်မႃး တေႃႇပေႃးထိုင်ၵၢင်ၶမ်ႈ ႁိူဝ်ႇလႆၶႆႈယွႆႉ ပေႃးႁဝ်းဢမ်ႇပႆႇလႆႈဢၢပ်ႇၼမ်ႉ ပေႃးႁဝ်းဢမ်ႇလႆႈသုၵ်ႈသီၵႃႇယတူဝ်ၶိင်းႁဝ်းယဝ်ႉ ႁဝ်းဢဝ်မုၼ်ၽွင်ဝႃႈ သၼပ်ႉၶႃးဝႃႈ ၼမ်ႉႁွမ်ႁွမ်တၢၼ်ႇလႂ်သႂ်ႇသေတႃႉၼႆၵေႃႈ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ တေႃႇႁၢင်ႈၽၢင်တၢင်းပဵၼ်ၵူၼ်းႁဝ်း။ ၵၢမ်ႇၸတႃႇၶွင်ၵူၼ်းၵေႃႈ မိူၼ်ၼင်ႇၵၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ ႁဝ်းတူၺ်းဢမ်ႇႁၼ်တူဝ်သေတႃႉၼႆၵေႃႈ မွင်းပွၵ်ႈၼႆႉ ပေႃးၺႃးၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢူၼ်ႈမၼ်းပိူဝ်ႉ ႁဵတ်းဢီႈသင်ၵေႃႈ ပဵၼ်ဢၼ်ႁိူဝ်ႉဢၼ်သုမ်း ဢႃးလူင်းတင်းမူတ်းတင်းသဵင်ႈ ၸဵမ်လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇ လွင်ႈၽႂ်လွင်ႈၽူဝ်လွင်ႈမေး လွင်ႈငိုၼ်းၶမ်းပိတ်ႉၸေးၼႆႉ ပဵၼ်ဢၼ်သုၵ်ႉယုင်ႈယၢပ်ႇၸႂ်ယူႇတႃႇသေႇ။ ၶိူဝ်းတႆးႁဝ်းထိုင်လႄႇၵၼ် လိူၼ်လပ်း ထိုင်လႄႇၵၼ်သၢႆ ၶူၼ်ႁူဝ်ပႅတ်ႈ တႆႈဢၢင်း တႆႈတဵၼ်း တႆႈတဵၼ်း တႆႈဢၢင်း လွႆၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈသေလႄႈ ပေႃးလိူၼ်မႂ်ႇမႃး ပိူၼ်ႈၵေႃႈလႄႇၵၼ်တႆႈဢဝ်ၶိုၼ်း။ မိူၼ်ၼင်ႇႁဝ်းလႆႈၶတ်းသုၵ်ႈသီသူၺ်ႇလၢင်ႉယဝ်ႉလူး ယဝ်ႉၵေႃႈ ႁဝ်းၸွင်ႇၵွႆႈတႃးမုၼ်တႃးၽွင် ႁဝ်းၸွင်ႇၵွႆႈႁဵတ်းႁၢင်ႈႁဵတ်းၽၢင် ႁဝ်းလွႆးၵၢမ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉလွႆးပႅတ်ႈသေလႄႈ ႁဝ်းၵေႃႈၸွင်ႇၵွႆႈတႆႈဢဝ်ၶိုၼ်းၼၼ်ႉၵေႃႈ ပွင်ႇဝႃႈ မိူၼ်ၼင်ႇႁဝ်းၶႃႈလႆႈႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ႁၢင်ႈလီသေလႄႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၽႂ်လႂ်ၵေႃႈၶႂ်ႈယၵ်ႉတူၺ်း ၽႂ်ၵေႃႈၶႂ်ႈမဵတ်ႉတႃႇဢီးလူ ၸွႆႈထႅမ်ၵမ်ႉထွၵ်ႈတေႃႇပၼ် ၽႂ်လႂ်ၵေႃႈယုမ်ႉယုမ်ႉယၢႆႈယၢႆႈတေႃႇႁဝ်း ၼၼ်ႉၶႃႈယဝ်ႉ။ ၵၢမ်ႇၸတႃႇၵူၼ်းၵေႃႈမိူၼ်ၼင်ႇၵၼ် ပေႃးႁဝ်းဢမ်ႇႁူႉၸၵ်းလူလွမ်လုမ်းလႃးယဝ်ႉ ႁၢင်ႈလီတၢၼ်ႇလႂ် ဢမ်ႇလႆႈၽူဝ်ၶႃႈ လဝ်းတၢၼ်ႇလႂ် ဢမ်ႇလႆႈမေးၶႃႈ။ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်လႄႇၵၼ် ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ် 11 တေလပ်းဝၢႆးဢွၵ်ႇဝႃႈ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 31 ၼႆႉ ႁႂ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇ ဢၼ်ၵဵဝ်ႇပိူဝ်ႉပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ် ပေႃႈမၢၵ်ႇၶႂၼ်မၢၵ်ႇႁၢၼ် မႄႈမၢၵ်ႇၶႂၼ်မၢၵ်ႇႁၢၼ် ယၵ်ႉတူၺ်းငဝ်း ႁႂ်ႈၶတ်းသီသူၺ်ႇလၢင်ႉၵႃႇယ တူဝ်ၶိင်းတင်းယိင်းလႄႈၸၢႆး ဢဝ်ၼမ်ႉမၢၵ်ႇၶႂၼ်မၢၵ်ႇႁၢၼ် တီႈလႆႈမႃးၸွမ်းတဵၼ်း ဢၢင်းၽိူၵ်ႇဢၢင်းၶၢဝ်ၼၼ်ႉ တွင်းတေဢဝ်ၸိၵ်းႁူဝ်ႁဝ်းလူင်း ဝၢႆႇၼႃႈၵႂႃႇတၢင်းတူၵ်း ဝိၼ်ႇဝၢႆႇၵႂႃႇတၢင်းတူၵ်း ၶႅမ်ႉလီၼႃႇ ယႃႇပေလႆႈၵၢတ်ႇလႆႈၵျႃႉ။ ပေႃႈမႄႈ ၵဝ်ႇဢဝ်လုၵ်ႈလၢင်းလုၵ်ႈလၢၼ် ႁႂ်ႈၶဝ်လႆႈဢၢပ်ႈပႃး သမ်ႉၶႅၼ်းလီ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ပၼ်လုၵ်ႈပၼ်လၢၼ်ပႃး တင်းၽူဝ်တင်းမေးပႃး တေပဵၼ်ပုၼ်ႈၽွၼ်းလီ ၼင်ႇႁိုဝ်ႁဝ်းၶႃႈ တေလႆႈယူႇၸွမ်းၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ်ၵေႃႈယဝ်ႉ တၢင်းႁၵ်ႉတၢင်းပႅင်း ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ၼင်ႇႁိုဝ်တေဢမ်ႇလႆႈပေႉၵိၼ်ၵၼ် ၼင်ႇႁိုဝ်တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈ ၼင်ႇႁိုဝ်တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၵေႃႈ ၶတ်းၸႂ်ၵျိူဝ်းၸႃး ၼႂ်းၼႃႈတီႈၶွင်တူဝ် လုၵ်ႈလၢင်းလုၵ်ႈလၢၼ်ႁဝ်း ၶဝ်တိုၵ်ႉႁဵၼ်းယူႇ ၶႂ်ႈၶဝ်မီးတၢင်းၶတ်းၸႂ် လွင်ႈႁဵၼ်းႁူႉပၢႆးႁူႉပၢႆးမေႃၶွင်ၶဝ် ၶဝ်တိုၵ်ႉႁဵတ်းၵၢၼ်ႁဵတ်းငၢၼ်း ၼင်ႇႁိုဝ်ၶဝ်တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်ၶဝ်တေမီးႁူပ်ႉထူပ်းၵူပ်ႉၵူႈတီႈလီလီ ၽူဝ်တီႈလီ မေးတီႈလီ ႁဝ်းတေလႆႈႁူပ်ႉထူပ်းၺႃး ၶူၺ်တီႈလီ ပႂ်ႉတီႈလီသေလႄႈ မၼ်းတေပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆးႁဝ်း။ ၸေႇတၼႃႇပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ၶွင်သြႃႇသမႃးၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃႉတမ်း ပိုတ်ႇဝိုဝ်ႇပိုတ်ႇလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈဢေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇပႆႇလီတႆႈၼေႃႈ။ ၵူၺ်းၼႃႇ ၸိူဝ်ႉၸႃႉပိူၼ်ႈ ၸေႇတၼႃႇပဵၼ်ၵၢၼ်ၵႃႉၵၢၼ်ၶၢႆ ဢဝ်မိူဝ်းတႆႈၵမ်းလဵဝ်လႃႈ ဢဝ်ငိုၼ်းမႃးပၼ်ၵဝ်လႃႈ ၵဝ်တေတႆႈပၼ်ၵမ်းလဵဝ်ဢေႃႈ။ ၼၼ်ႉၵေႃႈထႅင်ႈမဵဝ်းၼိုင်ႈ မၼ်းၵေႃႈပုၼ်ႈၽႂ်ပုၼ်ႈမၼ်း။ ၵူၺ်းၼႃႇဝႃႈ သၢႆႁဝ်းၶႃႈဢမ်ႇၸႂ်ႈ တႃႇတီႈတေဢဝ်မႃးပဵၼ်ၶွင်ၵႃႉၶွင်ၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉ တီႈၵျွင်းၼႆႉ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် လုၵ်းတၢင်းၼႂ်းသုတ်းၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈတီႈ ဝၢၼ်ႈထႃႈ ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၼႂ်းဝဵင်းမႄႈၸႅမ်ႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈၼႆလႄႈ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉပႃး ၵွပ်ႈပိူဝ်ႈဝႃႈ ၽႂ်လႂ်လႃႈလီႁဵတ်းၵႂႃႇ ၵမ်းလိုၼ်းသုတ်း ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ဝႃႈ သိုဝ်ႉသတ်းလဵင်ႉမႃးၵေႃႈ ၵမ်းၵႂႃႇၶိတ်းတူၵ်းၽင်ႁိုၵ်းၽင်ႁူၺ်ႈဝႃႈ ၵမ်းၺႃးၽႃႉၽႃႇတၢႆဝႃႈ ၸႃႉၸိူဝ်းၼႆႉၶႃႈ ဢမ်ႇလီႁဵတ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈတၢင်းႁိူင်းပိူင်းသႂ်တူၵ်း သႂ်ၼၢင်းပၢတ်ႈသုၼ်တူင်ႇၺႃႉ လူႉသုမ်း မၼ်းပဵၼ်ပုၼ်ႈၽွၼ်းလီဢေႃႈ ပီႈၼွင်ႉႁဝ်း ၵမ်းမိူဝ်ႈၼႆႉၼေႃႈ။ ပၢႆဢမ်ႇပေႃးၽီၵိၼ်ဝူဝ်း ဝူဝ်းသမ်ႉၶႅၼ်းၼႃႇ ဢမ်ႇလီတေၸႃႉသိုဝ်ႉမႃးလဵင်ႉ ဢမ်ႇလီတေၸႃႉသိုဝ်ႉၽၢၵ်ႇပိူၼ်ႈလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ တၢင်းတီႈဢမ်ႇလီၵေႃႈ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်းဢေႃႈ။ ဢမ်ႇလီတေၸႃႉဢွၵ်ႇၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ၽုၺ်ႇၵိဝ်ႇၽုၺ်ႇတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ႁၢင်ႈႁႅၼ်းၶူဝ်းၵုၼ်ႇ ဢွၵ်ႇၵႂႃႇၵႃႉၶၢႆမိူင်းၵႆ ၵႂႃႇၵႃႉ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီသေတႃႉၼႆၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉၵိုင်ႉၵၢင်ႉ လႃႈလီႈဢွၵ်ႇႁိူၼ်းၵႂႃႇ မီးၶႃႈ။ ၵႂႃႇယဝ်ႉၵေႃႈ ၵႂႃႇလႆႈမေးထႅင်ႈ တၢင်းၼႃႈပဵၼ်သီႇႁႃႈၵေႃႉပုၼ်ႉ ပွႆႇႁႂ်ႈလုၵ်ႈလၢင်းလုၵ်ႈမေး ဢိုပ်းၶဝ်ႈဢိုပ်းၼမ်ႉယူႇ တၢင်းႁိူၼ်းတၢင်းယေး ၼၼ်ႉၼေႃႈ။ ပေႃးဢမ်ႇၺႃးဝၼ်းလီ မၼ်းပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ဢမ်ႇပႆႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉတၢင်ႇဝၢၼ်ႈတၢင်ႇမိူင်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈငိုၼ်းၶမ်း။ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃး ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ ပႅၵ်ႉသမ်ႉဝႃႈပဵၼ် 11 ၶမ်ႈ ပိၼ်ႇလွင်ႈႁၢႆႉပဵၼ်လွင်ႈလီသေတႃႉၼႆၵေႃႈ ပႅၵ်ႉသမ်ႉဝႃႈပဵၼ်ဝၼ်းတဵမ်ဝၼ်းလူၼ်ႉသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းၶႃႈၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ဢၢင်ႇၵႃႇတီႈ 29 ၼႂ်းဝၼ်းမိူဝ်ႈၽုၵ်ႈ တႆႈပႅတ်ႈ ၵျႃႇသပတေး ဝၼ်းၽတ်း တီႈ 31 လိူၼ် 11 လပ်း တႆႈဢဝ်ၶိုၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ယဵပ်ႇယၢင်ႈၶဝ်ႈၵႂႃႇပဵၼ်လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းသွၵ်ႉၵျႃႇ တီႈ 1 ၼၼ်ႉ ပွင်လေႃးၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် တဵၼ်းၸုမ်ႇလဵဝ်ၵၼ် ပွင်လေႃးၵၼ် တေပဵၼ်ပုၼ်ႈၽွၼ်းလီၼႃႇ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ သူးတွင်းတိူင်း ၼင်ႇႁိုဝ်ၼႃႈႁိူၼ်းတႃယေး တူဝ်ၽႂ်ၸႂ်မၼ်း တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇသိုင်ႇၵိၼ်သိမ်းၵိၼ်တေႃႇၵၼ်။ ၽူဝ်ဢမ်ႇပေႉၵိၼ်မေး မေးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇ မေးၵေႃႈလူလွမ်လုမ်းလႃး ၼႃႈႁိူၼ်းတႃယေး ႁိူၼ်းယေးမူတ်းမူတ်းသႂ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ပိူင်းပၼ် မၼေႃးၵၢမ်ႇ တင်းၽူဝ်တင်းမေး တင်းလုၵ်ႈတင်းလၢင်းယဝ်ႉ။ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇလႃႇထႃႉပွင်ႉၵိၼ်လႃႇႁင်းၵၼ် မၼ်းပဵၼ်ပုၼ်ႈၽွၼ်းလီၼႃႇ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပိူၼ်ႈပုၵ်ႈၸေႃႇၵူဝ်းၵႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈပွင်ႇၸႂ်လီ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းတႆႈပႅတ်ႈ လိူၼ် 11 လပ်းၼၼ်ႉ ႁႂ်ႈတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ၵေႃႈဝႃႈ ၵွပ်ႈပိူဝ်ႈဝႃႈ တၢင်းႁူၵ်းႁူၵ်းႁၢမ်းႁၢမ်း တၢင်းလီမဵၼ် လီဝူၺ်ႇ လီၸင်း လီၸၢၼ်ႈ ဢႃႇယႃႇၸႃႇဢၢႆၵူၼ်း မၼ်းဢမ်ႇမိူၼ်ၵၼ်၊ ၵၢမ်ႇၸတႃႇၶွင်ၵူၼ်းၵေႃႈ ဢမ်ႇမိူၼ်ၵၼ်။ ပေႃးၸိူင်ႉၼင်ႇၼၼ် ဝၼ်းလွႆးပႅတ်ႈ ထိုင်လႆႈႁႂ်ႈတႆႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ မၼ်းပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ဝၼ်းၵျႃႇသပတေး ဝၼ်းၽတ်း တီႈ 31 လိူၼ် 11 လပ်းၼၼ်ႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ႁဝ်းလႆႈၶတ်းသီသူၺ်ႇလၢင်ႉ ပုၵ်ႈၸေႃႇၵူဝ်းၵႆႇ တႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ဢမ်ႇဝႃႈတုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇဢပျၢတ်ႈ တုၵ်ႉၶႁဵတ်းၼႅတ်ႈႁႃမျၢတ်ႈ မျၢတ်ႈမၼ်း လုၵ်ႈလၢၼ်ဝႃႈယၢၵ်ႈဝႃႈယၢပ်ႇ တိုဝ်ႉတၼ်းဝႃႈ ဢမ်ႇဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ် ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ တီႈလွင်ႈလႂ်ၵေႃႈ ပေႃးဢမ်ႇမီးတၢင်းၶိုၼ်ႈယႂ်ႇတူဝ်းတွၼ်း ၼင်ႇႁိုဝ်ပုၼ်ႈၽွၼ်းသႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၵူဝ်းၵႆႇတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တၢင်းတုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈ တီႈႁဝ်းဢမ်ႇမီးတၢင်းၼႃႇလူဝ်ႇ တီႈႁဝ်းဢမ်ႇႁႂ်ႈမၼ်းယူႇၸွမ်းၵႃႇယတူဝ်ၸႂ်ႁဝ်း ဢၼ်ဝႃႈၼၼ်ႉ ႁႂ်ႈမၼ်းသုတ်းသဵင်ႈ လပ်းမွတ်ႇၵႂႃႇၸွမ်းသၢႆၽႆး လႆၵႂႃႇၸွမ်းသၢႆၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 31 ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်ဝၼ်းသွၵ်ႉၵျႃႇ တီႈ 1 မႃး လိူၼ် 12 မႂ်ႇ 1 ၶမ်ႈ တင်းၽူဝ်တင်းမေး တင်းၽူဝ်ၵေႃႈလႆႈတႄႉပႅတ်ႈ မေးၵေႃႈလႆႈတႄႉပႅတ်ႈ လုၵ်ႈလၢင်းၵေႃႈလႆႈတႄႉပႅတ်ႈယဝ်ႉ ႁဝ်းၵေႃႈသူးတွင်းဢဝ်လွင်ႈလီလွင်ႈမျၢတ်ႈ တႃႇဝုၼ်ႇပုၼ်ႈၽွၼ်း ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၶႃႈလႆႈတႅမ်ႈၼႃႇမၸိုဝ်ႈသဵင် ၼႂ်းၼႃႈႁိူၼ်းႁဝ်း သႂ်ႇတီႈလႅမ်တဵၼ်းၵူဝ်းၵႆႇတႆႈ သူးတွင်းတိူင်ႇဢဝ်ၶႃႈ။ ႁႂ်ႈႁဝ်းၶႃႈႁူပ်ႉထူပ်းတၢင်းယူႇလီ ႁႂ်ႈႁဝ်းၶႃႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈႁဝ်းၶႃႈႁူပ်ႉထူပ်းတၢင်းသုၶၶျၢမ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ်ၶမ်းၼႂ် ႁဵတ်းမႃးႁႃလႆႈ ယႃႇပေႁႂ်ႈမီးဢီႈသင် တီႈတေမႃးၸွမ်းၶႆႈႁုပ်ႈသိမ်းဢဝ် ဢုတ်ႉၸႃႇပိတ်ႉၸေး တၢင်းယူႇလီမၢၵ်ႈမီး ပၢၼ်ပဵၼ်ၵူၼ်းႁဝ်းၶႃႈ ႁႂ်ႈမီးယဝ်ႉမီးထႅင်ႈ လီယဝ်ႉလီထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ၸဵမ်မၼ်း ပီႈပီႈၼွင်ႉၼွင်ႉ ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ၵႂႃႇတၢင်းလႂ် ပႆတၢင်းလႂ် ႁႂ်ႈပိူၼ်ႈထပ်ႈထႅင်ႈ မဵတ်ႉတႃႇ ပၼ်ၸူၵ်ႈပၼ်လၢပ်ႈ ပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း ဢၢင်ႈဢၢၼ်းယိူင်းမၢႆ တၢင်းၽူဝ်တၢင်းမေး ၼႃႈႁိူၼ်းတႃယေး ႁႂ်ႈလႆႈပဵၼ် ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ဢၢင်ႈဢၢၼ်း တႃႇတီႈတေလႆႈၵမ်ႉထွၵ်ႈ ပုတ်ႉထသႃႇသၼႃႇ ႁဵတ်းဢၢင်ႈသၢင်ႈပွင်ဝႆႉ ပၼ်တီႈယူႇတီႈၵိၼ်တီႈသဝ်း ပၼ်ၵူၼ်းႁဝ်းဝႆႉ ပၼ်လုၵ်ႈပၼ်လၢၼ် မိူင်းၶူင်းၵၢင် ၼင်ႇႁိုဝ်တေမီးၸေႉၸုင်ႇ မိူၼ်ၼင်ႇပိူၼ်ႈ သူးတွင်းတိူင်ႇဢဝ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼၼ်ႉ ဝၼ်းလိူၼ် 12 မႂ်ႇ 1 ၶမ်ႈ ၵူၺ်းၼႃႇဝႃႈ ဝၼ်းၼၼ်ႉ ဢဝ်လႅမ်ႈၸေႉၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ လၢႆးတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႂၢႆႇ လၢႆးတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းၶွင်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်လႆႈ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်း ႁႃၵၼ်ၶိၼ်ၵၼ်ဢဝ်ၼေႃႈ။ ၵႂႃႇပုၵ်ႈၸေႃႇတီႈလႂ် ဢမ်ႇတၼ်းလႆႈ ၼင်ႇသၼ်ႇတႃႉၵၢင်ၸႂ် တီႈႁဝ်းမီးတၢင်းသတ်ႉထႃႇ မီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မိူဝ်ႈလႂ်ၵေႃႈ ၵႂႃႇပုၵ်ႈၸေႃႇ ဢမ်ႇတၼ်းၶိုတ်းပိူၼ်ႈ ဢမ်ႇတၼ်းလႆႈႁူပ်ႉထူပ်းထိုၵ်ႇၺႃး ၼင်ႇတီႈႁဝ်းၶႃႈ မီးတၢင်းသတ်ႉထႃႇ ၵဵဝ်ႇၸႃး တေၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႂၢႆႇ ပုၵ်ႈၸေႃႇမႃးတႆႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းတၢင်းမဵတ်ႉတႃႇ ၵုမ်ႇၵွမ်ႈၼွမ်းဝႆႈ ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈ တေၸဵဝ်းၼႅတ်ႈၶိုင်ပွင်ပၼ် ပီႈၼွင်ႉႁဝ်းၶႃႈ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ၼင်ႇႁိုဝ်ပီႈၼွင်ႉတႆးႁဝ်း တေလီသေဢွၼ်တွၼ်းသေၵဝ်ႇၶႃႈ။ မိူၼ်ၼင်ႇပီႈၼွင်ႉတၢင်းၼိူဝ်လွႆ တၢင်းဝဵင်းပၢင်ႇမၢၵ်ႇၽႃ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်ႇမၢၵ်ႇၽႃ ၼႃႈၵဵတ်ႉၵႃး။ ယဝ်ႉပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉမႃး ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းႁၵ်ႉ သူလႄႈႁဝ်းႁၢႆ။ ဢေႃႈ ႁူႉယဝ်ႉ ထၢင်ႇလႄႈပဵၼ်မႃး ဢၼ်ယၢမ်းမဵၼ်ၵူၼ်းဢမ်ႇမီး မႃးၵူႈၸႂ် ယႃႇၸူး ပေႃးထွမ်ႇဢဝ်ၵႂၢမ်းပိူၼ်ႈ ၸိူင်ႉၼင်ႇၼႆ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈ ၵေႃႈၼႅတ်ႈႁၢင်ႈႁႅၼ်း။ မိူၼ်ၼင်ႇပီႈၼွင်ႉတၢင်းပၢင်ပွႆး ပီႈၼွင်ႉတၢင်းပၢင်ၵႂၢႆး ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမၵ်ႉၵႃႇယွၼ်း ႁူမ်ၸူမ်းႁပ်ႉတွၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼႃႈၵွင်မူး ၸိူဝ်းၸႃႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉလမ်းပၢင်း ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆတႃႈတွၼ်း ၸႃႉၸိူဝ်းၼႆႉ တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ ႁဝ်းၶႃႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵျေႃႇႁူၵျေႃႇတူဝ် ၵျေႃႇၸႂ်ၼႃႇ ပေႃးၸႂ်လီ ႁဝ်းၶႃႈဢမ်ႇလႆႈသုၵ်ႉယုင်ႈၶႃႈ ႁဵတ်းႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈပိၼ်ႇၸသီႇလႁႃႈပႃး တင်းၵဵဝ်ႇၸႃးႁဝ်းၶႃႈ ဢမ်ႇဢဵတ်းဢၢၼ်း တီႈတေၽိတ်းပိူင်ႈ မၢႆမီႈဝၢၼ်ႈမိူင်း။ ဢူဝ်း ၸူမ်းတႄႉတႄႉၶႃႈ ပီႈၼွင်ႉၸႆးပရႃးၵၢၼ် မိူင်းၽၢင်ၼႆႉ ပိူၼ်ႈၵႂႃႇပုၵ်ႉၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယၢမ်ႈၵႂႃႇပုၵ်ႉၸေႃႇႁိူၼ်းမႄႈထဝ်ႈၼႃး ပႂ်ႉထႃႈဢိတ်းၼိုင်ႈၶႃႈၼေႃႈ ၵွပ်ႈပိူဝ်ႈမႄႈထဝ်ႈၼႃး လႆႈလပ်းတႃလိုမ်းမိူင်းၵႂႃႇပႅတ်ႈႁဝ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈတီႈယဝ်ႉ မိူဝ်ႈလႂ်ၵေႃႈ တေၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉ ၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းၵၢမ်ႇ ၸတႃႇဝႃႇသၼႃႇ ၵူၼ်းၵျႃႉ ၵူၼ်းတၼင်းလႃႇဝၼ်းၸၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵူၼ်းတၼင်းလႃႇဝၼ်းၸၼ် ဢၼ်ဝႃႈၼၼ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ဝႃႈထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်းပိတ်ႉၸေး ပိူၼ်ႈလႄႉၵၼ်ငိူင်ႉဝႄႈသီလႅင်။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလိူင်ၼုမ်ႇ သီလမ် သီသွမ်ႇၼုမ်ႇ။ ပေႃးလွင်ႈတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇၶႃႈ။ ၵူၼ်းဝၼ်းတၼင်းလႃႇဝၼ်းၸၼ် မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်ႉတႅင်ႇၼေႃႈ သႅင်ႇၸိၼ်းၸႅင်ႇၸေႇ ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပွၵ်ႉ သၼ်ယွမ်ႇသၢမ်ပူး မိူဝ်းတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းဝၼ်းတၼင်းလႃႇဝၼ်းၸၼ်ၼၼ်ႉ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူးၵၢင်ဝၼ်း သိုဝ်ႉၺႃးဝၼ်းပွၵ်ႉတႃႇႁူး သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼႂ်းဝၼ်းပွၵ်ႉတႃႇႁူးဝၼ်းပုတ်ႉ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းႁၢႆး မႄႈၶၸၢၼ်း ပုင်ႇၼမ်ႉမႆႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပေႃးဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃး ၵၢင်ၶမ်ႈတေတႆႈဢဝ်ၸူၵ်ႈဢဝ်လၢပ်ႈ ပေႃးၸေးလေး ပုၼ်ႈၼိုင်ႈတေတႆႈပႅတ်ႈ လိူၼ် 11 လပ်း လိူၼ် 12 မႂ်ႇတႆႈဢဝ်။ တၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး တေၵႂႃႇၶၢႆၵုၼ်ႇတီႈၵၢတ်ႇဢေႃႈ တေလႆႈႁဵတ်းၼင်ႇႁိုဝ်ၶႃႈ။ ၵမ်းတေသပ်းလႅင်းၼႄပၼ်ထႅင်ႈ မိူဝ်ႈၵႆႈထွမ်ႇယိၼ်းၼမ်ႉၵႂၢမ်းၼၢင်းၼၢင်း ႁၵ်ႉၺႃးၵူၼ်းဢမ်ႇမီးမၢၵ်ႇႁူဝ်ၸႂ် ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼႆႉၵေႃႈ လေႃႇမုၼ်တူၼ်ၸႂ်ပၼ် ပေႃႈထဝ်ႈတီႈယူႇတၢင်းမိူင်းၽၢင်ၶႃႈ၊ ပေႃႈလုင်းတီႈယူႇတၢင်း မႃး မိူင်းပၢဝ်ႉ တုၵ်းယွၼ်းၵၼ်မႃး ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၸၢႆးပၢၼ်သႅင် ၸူးႁၵ်ႉၼွင်ႉၸၢႆး သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸၢႆးပၢၼ်သႅင် ၸူးႁၵ်ႉၼွင်ႉၸၢႆး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႃႈယုမ်ႉၼၼ်ႉ မၼ်းလီႁၵ်ႉ၊ ၼႃႈၸၵ်ႉၼၼ်ႉ မၼ်းလီၸင်း၊ မၼ်းပဵၼ်ၼင်ႇၼႆၶႃႈ။ ပၢၼ်ပဵၼ်ၵူၼ်းႁဝ်း ႁဝ်းပဵၼ်ၼၢင်းယိင်းပဵၼ်မေး ႁဝ်းမီးၽူဝ်ၵေႃႈ သူပ်းလူဝ်ႇမေႃဢႃႇၼမ်ႇ လူဝ်ႇမေႃယုမ်ႉတေႃႇၵၼ်သေလႄႈ ဢမ်ႇလီလႃႇထႃႇၵိၼ်ပွင်ႁၢင်ႈၵၼ် ၵေႃႉတီႈပဵၼ်ၽူဝ်ၵေႃႈ တေလႆႈမီးဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ တႃႇတီႈတေႁဵတ်းႁႃလဵင်ႉၼႃႈႁိူၼ်းတႃယေးလႄႈ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵေးၸူး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၵိဝ်ႇပၢဝ်ႇ ဝၢၼ်ႈလူင် ဝၢၼ်ႈလဵၼ်း ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉဝဵင်းၶျႆး ၸူမ်းၸွမ်းၶႃႈ။ လူတ်ႉၵေႃႈမီးယဝ်ႉ ၵႃးၵေႃႈမီးယဝ်ႉၶႃႈ ပေႃႈၸေးလေး ႁိူၼ်းယေးၵေႃႈ ပူၵ်းယဝ်ႉ ၶိုၼ်ႈယဝ်ႉၶႃႈ။ ၸဵမ်မိူဝ်ႈႁဝ်းလႆႈပုၵ်ႉၸေႃႇတႆးမႃး လႆႈ 7 ပီ ပီၼႆႉၼႃႇၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵႂႃႇပုၵ်ႉၸေႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶၢဝ်သီလိူင် သွင်သီၼႆႉ ငိူင်ႉဝႄႈၶႃႈ။ ၼုင်ႈၶူဝ်းလဵင်းသီၵမ်ႇထဝ်ႈဝႃႈ သီၶမ်းဝႃႈ သီပိူၵ်ႇမၢၵ်ႇၸွၵ်းဝႃႈ သီသွမ်ႇထဝ်ႈသွမ်ႇၼုမ်ႇဝႃႈ သီလႅင်သီၶွင်ႇဝႃႈ သီၶဵဝ်ဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႆ ၵိၼ်ၼမ်ႉသၢမ်ဢိုၵ်း ၸင်ႇၵွႆႈတေၸႃႉၸႂ်ႉၶႃၽၢႆၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ တေၵႂႃႇၽုၺ်ႇသႅင်ႇ တေၵႂႃႇၵႃႉၶၢႆၵုၼ်ႇ ၼႂ်းၵႄႈၵၢင်ၵၢတ်ႇၵေႃႈယဝ်ႉ ၸႃႉၸိူဝ်းၼႆႉ ပေႃးၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်း ပိူၼ်ႈလႄႉၵၼ် ႁဵတ်းႁၢင်ႈႁဵတ်းၽၢင် ၵျၢင်ႉၵမ်ၼပ်ႉယမ်ၼင်ႇၼႆ ပဵၼ်ပုၼ်ႈၽွၼ်းလီၼႃႇ ၼႂ်းလူၵ်ႈလေႃးၵီႇယ တႃႇလီတႃႇၵျႃႉ တႃႇႁဝ်းတေမၢၵ်ႈမီးတူဝ်ႈတွၼ်းၵႂႃႇၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 29 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 လွင်ႈ 12 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပဵၼ်ဝၼ်းႁႅင်းပႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈမီးတီႈမႄႈပႃႈဝၼ်းၼႃး ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူၼႆႉၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ဝၼ်းဢၢင်ႇၵႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ဢမ်ႇလီသိုဝ်ႉ ဢမ်ႇလႄႉၵၼ်သိုဝ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပၢင်း လွင်ႈတႄႇၼႃႈႁိူၼ်းတႃယေး ၵွပ်ႈပိူဝ်ႈတိုၵ်ႉပဵၼ်လိူၼ် 11 ယူႇ ဢမ်ႇပႆႇလီႁဵတ်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈတႄႇၼႃႈႁိူၼ်းတႃယေး ၵူပ်ႉၵူႈ ႁဵတ်းပွႆးပၢင်ၶႅၵ်ႇ တေႃႉၶူဝ်းလဵင်းယူႇၵိၼ်ၵၼ် တႅပ်းတတ်းၸႂ် တေပဵၼ်ၽူဝ်ပဵၼ်မေးၵၼ် ပိူၼ်ႈလႄႇၵၼ်ၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတႄႇၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတႄႇၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ပႃးၶႃႈဢေႃႈ။ မၼ်းမူၺ်ႉလွင်ႈသတ်းၶႃႈ။ ဢမ်ႇလီတႄႇၸႃႉ သိုဝ်ႉသတ်းသိုဝ်ႉၽၢၵ်ႇပိူၼ်ႈလဵင်ႉ သတ်းၵူႈမဵဝ်းမဵဝ်း ပၢႆပေႃးၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ဢမ်ႇလီႁဵတ်းလႃးလႃး ၶႂၼ်ၽႂ်ပၢႆႈႁွင်ႉ ၶႂၼ်ၶႂၼ်ၵေႃႈဢမ်ႇမႃး တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ မိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႄႇၸပ်းလႅၼ်လိၼ် မိူင်းၶႄႇ မိူင်းတႆး ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ ဢွၵ်ႇတႃႈပႆတၢင်းၵႆ လႆႈလီၶႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ႇ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 5 ၼင်ႇပၢတ်ႈ သြႃႇသမႃးၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 12 ၸိုဝ်ႈမႁႃႇၸလေႃး ယၢမ်းလိုပ်ႈလမ်းၵဵၼ် ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်းၶႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေး မႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် မႃးတၢၼ်ႇပဵၼ်တႆးၵေႃႉလီတေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၵုင်ႇယႂ်ႇဢေႃႈ သူးတွင်းတိူင်ႇၵုင်ႇမုၼ် ၼင်ႇႁိုဝ်ႁဝ်းၶႃႈ ပႃႇရမီႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉလီၼႃႇၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ သၢႆၶူၼ်ႁူဝ် လႆႈလီၶႃႈ။ တႃႇတီႈတေတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵၢင်ၼႂ် တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ်၊ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ တေဢဝ်ၾႆးၸပ်းတဵၼ်းတႆႈ။ တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင်ၶႃႈ။ ဝၼ်းမိူဝ်ႈၽုၵ်ႈၼႆႉ ၵူဝ်းၵွႆႇ ၾႆးၸပ်းတဵၼ်းတႆႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ မိူဝ်ႈပီႈၼွင်ႉႁဝ်းၶႃႈ လႆႈႁဵတ်းဢၢင်ႈသၢင်ႈပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၼ် ပဵၼ်ၵူၼ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸပ်းၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇ ၾႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ လႆႈၵူဝ်းၵွႆႇတႆႈယဝ်ႉၼႆၵေႃႈ ၶေႃႈယွၼ်းသူးတွင်းတိူင်ႇ ဢမ်ႇဝႃႈယွၼ်းတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ယွၼ်းတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး၊ ယွၼ်းသုၼ်ႇယွၼ်းလၢပ်ႈ ႁႂ်ႈလႆႈမီးသုၼ်ႇမီးလၢပ်ႈ၊ ယွၼ်းႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ၼႃႈၵၢၼ်ၼႃႈငၢၼ်း ပၼ်တၢင်းႁၵ်ႉတၢင်းပႅင်း တေႃႇၽူႈလႆႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉမႃးတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။